ၼႃႇ တၢင်းၶၢမ်ႈမႃး ၼွၼ်းလပ်းယဝ်ႉယဝ်ႉ။ ဢၢၼ်ႇၵေႃႈ ဢၢၼ်ႇၼႆႉၼႃႇ သူင်ႇပၼ်မၼ်းၼႃႇ တူၺ်း တူၺ်းၼႃႇ။ ၵိၼ်ယင်ၼၼ်ႉ ၼၢႆးၵေႃႈ လႆႈၵိၼ်ၶဝ်ႈဢႃႈ။ မူၼ်း ပၢင်ႇ မႃးၵိၼ်ႁႂ်ႈပိူၼ်ႈၶွႆႈ။ ၵိၼ်ၼႃႈ ၵိၼ်ၼႃႈ ယင်းပဵၼ်ၵိၼ်ၼႃႈ ဝႃႈယင်း ၵေႃႈသင်ၶမဵၼ်ၼႃႇ ၵူႈတဝ်ႈ ၼၢႆးလိူၼ် ၼႄႈ လိူၼ် ပေႃးလိူၼ်ၼႆ ပွတ်းၼမ်ယဝ်ႉ လိူၼ်ၵႄႇၼႆၵေႃႈလႆႈ လိူၼ်ၵႄႇ ၵႄႇလိူၼ်ၼႆၵေႃႈလႆႈ။ သႅင်ၶမ်း ပိုတ်ႇၵႅမ်ႇမရႃႇၼၼ်ႉ မႃးၵေႃႈ ပိၵ်ႉၵႅမ်ႇမရႃႇ သႅင်ၶမ်းၼႆႉ မၼ်းတေမီးၶႂ်ႈလႃႇၵူႈၶမ်းၼႆႉ။ ပိုတ်ႇၵႅမ်ႇမရႃႇ မႃးၵေႃႈ ပိုတ်ႇၵႅမ်ႇမရႃႇ ပိၵ်ႉဝႆႉၼၼ်ႉ သႅင်ၶမ်း ပိုတ်ႇၼႃႇ။ သႅင်ၶမ်းၼႆႉၼႃႇ ၵဝ်ႈႁဵင်ၼႆႉ ၼၼ်ႉၼႃႇ ၼၼ်ႉၼႃႇ ပဵၼ်ႁဵတ်း တေႁဵတ်းလီၵၼ်ၼၼ်ႉၼႃႇ ပိုတ်ႇဢႃႈ ပိုတ်ႇဢႃႈ ႁဵတ်းၼၼ်ႉၼေႃႈ။ ၽွမ်ႉတၢၼ်ႇတေႁဵတ်းၵေႃႈ ဢမ်ႇလႅၼ်ၼွၼ်းၵၼ်ၵေႃႈလႆႈ ဢမ်ႇႁဵတ်းၼႃႇ။ ၼႆႉ လၢတ်ႈလႄႈၼႆႉ လၢတ်ႈတႄႉၼႆႉၼႃႇ ပိုတ်ႇဢႃႈ ပိုတ်ႇၵႅမ်ႇမရႃႇ။ ၼႆႉၵိၼ် ၵေႃႈ ဢၢၼ်ႇတူၺ်းၼႃႇ။ ၵၽေႃႉ။ ၼႆႉၼႃႇ။ သီထေႃႇ။ ၼႆႉၼႃႇ။ ပူမေႃႉ။ ယႃႇဝူၼ်ႉႁိုင်လေႃႇ ဢဝ်ဝူၼ်ႉႁိုင်ၼႃႇမေႃႈ။ တၢင်းဢၼ်ဢၢၼ်ႇ ဢၼ်ဢၢၼ်ႇၼႆႉ ဢၼ်ဝူၼ်ႉပေႃးႁိုင်လႄႈ ဢၼ်ဢၢၼ်ႇၵွၼ်ႇၼႃႇ။ တူဝ်ၼႆႉၼႃႇ။ ၶိုဝ်ႉမိုဝ်း။ ၼႆႉ ၶိုဝ်ႉမိုဝ်းသင်လႃႇ မၼ်းလႄႈလႄႈ တူၺ်းလႄႈဢေႃႈ။ ဢၢၼ်ႇဢိတ်းၵႂႃႇ ၶိုဝ်ႉသင်လႃႇ တူၺ်း ၵဝ်ၼႃႇ ၶိုဝ်ႉသင်ၼၼ်ႉ ၶေႃၶႆႇဢႃႈ မၼ်းၼၼ်ႉၼႃႇ ၶေႃၶႆႇ။ ၶေႃႈမိုဝ်း ၶေႃႈမိုဝ်း။ ၾူၼ်တူၵ်းယႂ်ႇယႂ်ႇ ၸဝ်ႈၶူး ၾူၼ်တူၵ်းဢႃႈ။ တူၵ်း။ ၶေႃႈမိုဝ်း။ ၸိူင်ႉၼႆလူး။ မႄႈၶႃႉ။ ၶေႃးၶႂၢႆးၼႆႉ တူဝ်ယၢင်ႇၼႆ ယၢင်ႇတွင်းၼႃႇ။ တွင်းဢေႃႈ။ ဢိူဝ်ႈ သဵင်ယၢင်ႇ ၶေႃးၶႂၢႆးၼႆႉ သဵင်ယၢင်ႇ သဵင် ၶေႃးၶႂၢႆး သဵင်ၵၢင်။ သဵင်ၵၢင်သင်ဢႃႈ။ တွပ်ႇ ၸိူင်ႉၼႆ ပေႃးဝႃႈတွပ်ႇ မီးလၵ်းမီးၵဵၼ်း မီးလၵ်းမီးထၢၼ် တွပ်ႇတႅပ်းဝႃႈ တူဝ်ယၢင်ႇ ၶေႃးၶႂၢႆးၼႆႉ ပဵၼ်သဵင်ၼႆ ၼၢင်းၼၢႆးလိူၼ်။ သဵင်တႅမ်ႇၶႃႈ။ ဢိူဝ်ႈ သဵင်တႅမ်ႇဢႃႈ။ ၶႃႈ တႄႉၵေႃႈ ၵူႈၶေႃႈၵမ်း ၸဝ်ႈၶူး။ သဵင်တႅမ်ႇဢႃႈ သဵင် မၼ်းဢွၵ်ႇၸိုဝ်ႈ သဵင်တႅမ်ႇၼႆႉ ပေႃးမႆႉထူဝ်းၶဝ်ႈမႃးၼႆ ၶူးဝႃႈႁိုဝ် ႁိုဝ်ဝႃႈႁိုဝ်။ ၶႃႈ။ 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 ဢိူဝ်ႈ မႄႈ ၼႃႇ မႄႈၶႃႈ။ ဢိူဝ်ႈ ၼၼ်ႉလႄႈ ပေႃးဝႃႈသဵင်တႅမ်ႇၼႆႉ ပေႃးမႆႉထူဝ်းၶဝ်ႈမႃးၼႆႉ ဢိူဝ်ႈ လၢၵ်ႈသဵင်မၼ်းယၢဝ်းယၢဝ်း ဝၼ်းဝၼ်းၼႆႉ လၢၵ်ႈတႄႉသဵင် ဢၢၼ်ႇ မႄႈၶႃႈ မႄႈၶႃႈ။ ဢိူဝ်ႈ ၼၼ်ႉလႄႈ ၵူၼ်းၼၼ်ႉ တူဝ်ၼၼ်ႉ။ ၽုတ်ႉပေႃႉ။ ပေႃႉဢီႈသင်လႃႇ ပေႃႉဝႆႉမၢႆးၼႆႉ ပေႃႉဝႆႉမၢႆးပဵၼ်သဵင်ၵၢင်ဢၼ်ၼႆႉ။ ဢေႃႈ ဢေႃႈ ၽုတ်ႉပေႃႉ။ ၵေႃႈ တေႃႇတိုၵ်း။ တေႃႇတဝ်ႇၼႆႉ ပဵၼ်သဵင်ယၢင်ႇၼႆ တေႃႇတဝ်ႇၼႆႉ တေႃႇတဝ်ႇၼႆႉ သဵင်တႅမ်ႇၶႃႈ။ ဢိူဝ်ႈ ၼင်ႈၵေႃႈႁႂ်ႈတွပ်ႇတႅမ်ႇၵၼ်တိၵ်းတိၵ်းၼႆႉ ဝူၼ်ႉလီၼႆႉ ႁႃႉ မၼ်းမီး တွပ်ႇမၼ်း မၼ်းမီးပိုၼ်းဢိတ်းၼၼ်ႉၼႃႇ၊ တွပ်ႇႁႂ်ႈမၼ်းမီးပိုၼ်း ႁႂ်ႈမႅၼ်ႈမႅၼ်ႈၼေႃႈ။ တွပ်ႇတႅမ်ႇၵၼ်တိၵ်းတိၵ်းၼၼ်ႉၼႃႇ၊ မိူဝ်ႈၵႆႈ ၶေႃႈၶႂၢႆး တွပ်ႇပဵၼ်သဵင်ယၢင်ႇၵေႃႈ ၵေႃႈမႆႈ တေႃႇတဝ်ႇ ယၢင်ႇသဵင်တႅမ်ႇ။ တွပ်ႇႁႂ်ႈမၼ်းမီးပိုၼ်ႉထၢၼ်ၽွင်ႈၵႃႈ၊ တွပ်ႇတႅမ်ႇၵႃႈ လႃႈလီႈဝႃႈဝႆႉၵႃႈ ၼင်ႈၵေႃႈၵဝ်ႈ။ ႁဝ်းႁဵၼ်းမႃးလူး ႁဵၼ်းတွင်းၵၼ်ၼႃႇ။ မၼ်း မိူဝ်ႈၵႆႈထၢမ်တူဝ်ၼႆႉၵေႃႈ ဢမ်ႇတွပ်ႇလႆႈ၊ ဢဝ်မႃးထၢမ်တူဝ်ၼႆႉၵေႃႈ သမ်ႉၽိတ်းထႅင်ႈ။ ၵဝ်ႈၼႆႉ မၼ်းမီးပိုၼ်ႉမီးထၢၼ် ႁႂ်ႈမၼ်းမီး ၵေႃႇတိုၵ်း ဢေႃႈ ၵေႃႇတိုၵ်းၼႄႇ ၸဝ်ႈၶူး။ တွပ်ႇတူဝ်ၼႆႉၵွၼ်ႇ။ တေႃႇတဝ်ႇၼႆႉ ပဵၼ်သဵင်ယၢင်ႇၼႆႉ။ သဵင်ၵၢင်။ ဢိူဝ်ႈ ပေႃးသဵင်ၵၢင်ဢႃႈ သဵင်ၵၢင်ၵေႃႈ သဵင်ၵၢင်ၸိူင်ႉၼႆၼႆႉ မၼ်းပဵၼ်ယၵ်းၵၼ်ၼႆႉ ပဵၼ်ဢွၵ်ႇသဵင်ယၵ်းၵၼ်ၼႆႉ တူဝ်ၼႆႉယၵ်းၵၼ်ၼႆႉ။ ဢဝ်ဢၢၼ်ႇမႂ်ႇလူး။ ၵူၼ်းယႂ်ႇၼႃႇ ၸဝ်ႈၶူးၶႃႈ လီတွပ်ႇ။ ဢိူဝ်ႈ ၵေႃႈလႆႈယိၼ်းလူး လႆႈယိၼ်း။ ဢဝ်ဢၢၼ်ႇမႂ်ႇလူး ဢဝ်ဢၢၼ်ႇမႂ်ႇ။ တေႃႇတိုၵ်း။ ၵႆႉတေဝႃႈၵႆႉၼႃႇ မၼ်းပဵၼ်သဵင်ယၵ်းၼႃႇ တူဝ်ၼႆႉ ပဵၼ်သဵင်ယၵ်းၼႃႇ။ တေႃႇတဝ်ႇ သရဢိုၼႆႉ ၵေႃႉၵႆႇၼႆႉ မၼ်းပဵၼ်သဵင်ယၵ်းၼႃႇ ဢၢၼ်ႇဝႃႈ တိုၵ်ႉ ၼႆႉၼႃႇ တိုၵ်ႉ တိုၵ်ႉ ပဵၼ်သဵင်ယၵ်း တွင်းၼႆႉၼႃႇ ဢမ်ႇလူဝ်ႇ။ ပေႃးတေဝႃႈ ပေႃးတေတႅမ်ႈဝႃႈ တိုၵ်ႉ တိုၵ်ႉ ၼၼ်ႉၼႃႇ ပေႃးတေတႅမ်ႈတီႈၼႆႈၼႃႇ မၼ်းတေသဵင်ဢဵၵ်ႇၶဝ်ႈမႃးၼႃႇ။ ဢဝ်ဢၢၼ်ႇမႂ်ႇလူး တင်းသွင်တူဝ်ၼႃႇ။ ၵေႃႇတိုၵ်ႉ။ ၼၼ်ႉလႄႈ ဢဝ်တူဝ်ၼၼ်ႉ။ ပုတ်ႉတေႃး။ ဢိူဝ်ႈ တေႃး ၼၼ်ႉၼႃႇ တေႃး တေႃး ၸမ်ႈၼႃႈတိၵ်းတိၵ်းၵေႃႈ ဢမ်ႇၸႂ်ႈ။ တေႃး တေႃး ၼၼ်ႉၼႃႇ သဵင်ၼႆႉ တေႃး တူၺ်းလူး တေႃး တေႃး တူၺ်းလူး တေႃး တေႃး။ ဢိူဝ်ႈ ဢမ်ႇၸႂ်ႈတေႃးၼႃႇ တေႃးၵေႃႈ ဢမ်ႇၸႂ်ႈၼႃႇ တေႃး မၼ်းတေသဵင် ယၵ်းၸမ်ႈဢိတ်း ၸမ်ႈၼႃႈဢိတ်း လေႃးၵၼ်ၼႃႇ တေႃး ၼႃႇ ဢဝ်ဝႃႈတူၺ်း။ တေႃး ဢဝ်တူၺ်း။ တေႃး။ ဢဝ်လိူၼ်ဝႃႈတူၺ်း တေႃး။ တေႃး။ ဢိူဝ်ႈ ၼၼ်ႉလႄႈ တေႃးၼႆႉ ဢမ်ႇၸႂ်ႈၼႃႇ ပေႃးတေႃးၼႆႉ ၽိတ်းယဝ်ႉၼႃႇ တေႃး ၼႆႉ သဵင်မၼ်းတေ ယၵ်းၸမ်ႈဢိတ်း ၸမ်ႈၼႃႈဢိတ်း မႃးလေႃးၵၼ် တေႃး။ ၵုတ်ႉတေႃး။ ဢိူဝ်ႈ ၼၼ်ႉလႄႈ ဢဝ်တူဝ်ၼၼ်ႉ။ တီႈၸေႃး။ ၼႆႉၵေႃႈမိူၼ်ၵၼ်ၼႃႇ ၸေႃးၸၢၼ်းၼႆႉၵေႃႈမိူၼ်ၵၼ်ၼႃႇ ၸေႃးၼႃႇ ၸေႃးၵေႃႈဢမ်ႇၸႂ်ႈ ၸေႃး ၸေႃး ဢၢၼ်ႇတူၺ်း ၸေႃး တီႈၸေႃး။ ဢဝ်လိူၼ်ဝႃႈတူၺ်း ၸေႃး။ ၸေႃး။ ဢိူဝ်ႈ ၼၼ်ႉလႄႈ မၼ်းၸႂ်ႈၸေႃး ပေႃးၸေႃးၵေႃႈၽိတ်းၼႃႇ ၸေႃး ၸေႃးၼႃႇ ယၵ်းၸမ်ႈ ၼႃႈဢိတ်း လေႃးၵၼ် မိူၼ်ၼၼ် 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 တူဝ်တေႃးတေႃးၼႆႉၼႃႇ တေႃး။ ၸေႃး တေသဵင်တေမိူၼ်ၵၼ်။ ဢဝ်လိူၵ်ႈ ဢဝ်ၵေႃ ဢၢၼ်ႇၼႆၵေႃႈ သီႇၸေႃး။ ဢဝ်လႄႈၼႃႇ။ လုၵ်ႈလေႃႉ။ တွၼ်ႈဝႃႈၼႃႇ ပွၵ်ႈဝႃႈမႆႉထူဝ်းၼႆႉ မၼ်းမႃးယူႇတီႈသဵင်တႅမ်ႇၼႆႉ ႁိုဝ်လႄႈ တေလႆႈဝႃႈႁိုဝ် သဵင်ဢၼ် လုၵ်ႈလေႃႉ။ ဢိူဝ်ႈ တွင်းႁႂ်ႈၽွင်ႈၵႂႃႇ လူဝ်ႇဝႃႈတႄႉတႄႉမႃး လႆႈဝႃႈတႄႉသဵင်။ လုၵ်ႈလေႃႉ။ တူဝ်ၼၼ်ႉၵေႃႈ ပၢၼ်ႇပေႃႈ။ ဢိူဝ်ႈ တူဝ်ၼၼ်ႉ။ လုၵ်ႈယေႃႈ။ သီၶေႃး။ တူၺ်းလူး ယဝ်ႉၼႃႇ သီၶေႃးၶႂၢႆးလႄႈၼႃႇ။ သီၶေႃးၶႂၢႆးၼႃႇ တူဝ်ၼၼ်ႉ တူဝ်လီ တူဝ်ၼၼ်ႉ တူဝ်ၼၼ်ႉ။ သီသေႃး။ ဢိူဝ်ႈ သီသေႃး။ သေႃး သေႃး တူဝ်ၼၼ်ႉ။ ၵေႃႉလီ။ ဢိူဝ်ႈ ၼၼ်ႉၼႃႇ ဢိူဝ်ႈ လႆႈလူးၼႃႇ သမ်ႉပႆႇလႆႈသွၼ် ပေႃးလႆႈ ၵေႃႈလႆႈလူး ၵေႃႉလီလူးၼႃႇ ၵေႃႉၵႅင်ႇလူး။ လီၼႃႇ ၵေႃႉလီ မႅၼ်ႈလႄႈ။ ၵေႃႉလီ။ တူဝ်ၼၼ်ႉ တူၺ်းလီၼႃႇ တေႃး သရႃႉဢႃး ၼေႃးၼူ ဢၢၼ်ႇဝႃႈႁိုဝ် တေႃး မႆႉဢဵၵ်ႇ သရႃႉဢႃး ၼေႃးၼူ တေႃး မႆႉထူဝ်း သရႃႉဢႃး ၼေႃးၼူ တေႃး မႆႉၸၵ်ႉတဝႃႇ သရႃႉဢႃး ၼေႃးၼူ မီးသီႇတူဝ် တႅၵ်ႈႁႂ်ႈႁၼ်လီလီ မႅၼ်ႈမႅၼ်ႈ။ ဢဝ် တူဝ်တၢင်းသုတ်းၼႆႉ မၼ်းပဵၼ်ယၢင်ႇဢိတ်းၼႆႉ ဝႃႈႁိုဝ်ၼႃႇ ဢၼ်ၼၼ်ႉ။ ဢၢၼ်ႇဢွၵ်ႇတႄႉၵေႃႈ။ ဢၢၼ်ႇဢွၵ်ႇ တီႈၵူၼ်းႁိုဝ်ၵေႃႈဢွၵ်ႇ ၸဝ်ႈဝႃႈ။ မိူဝ်ႈၵီႈၼႆႉ မိူဝ်ႈၵီႈၼႆႉၼႃႇ ၵႂႃႇဢၢၼ်ႇတူဝ်ၼႆႉ ဢၢၼ်ႇတူဝ်ၼႆႉ ဢၢၼ်ႇတူဝ်ၼႆႉ ဢဝ် တႄႉတူဝ်တၢင်းသုတ်းၼႆႉမီး ဢဝ်သမ်ႉဢၢၼ်ႇ သမ်ႉမႃးဢၢၼ်ႇသၢမ်တူဝ်ၼႆႉ ႁဵတ်းၼၼ်။ ဢၢၼ်ႇတူဝ်ၼၼ်ႉ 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 တူဝ်ၼႆႉ ဢၢၼ်ႇဝႆႉ ဢၢၼ်ႇတူဝ်ၼၼ်ႉ။ တၼ်။ ဝႃႈ ဢဝ်လႄႈ တၼ်။ တၼ်။ ဢဝ်လူတ်ႉ ပေႃးတၼ်ၵေႃႈ ၸိူင်ႉၼႆ ဢိူဝ်ႈ ၼၼ်ႉၵေႃႈ ဝႃႈၼွင်ႉတၼ်ၼၼ်ႉၼႃႇ တေႃႇတဵၵ်း မႅၼ်ႈဢႃႇၵႃႇ မႆႉၸၵ်ႉတဝႃႇၼႆႉ တၼ်ၼႃႇ ၼႆႉ တၼ်ၵေႃႈ တူဝ်ၼႆႉ ဢၼ်ၼႆႉပဵၼ်သရႃႉဢႃးၼႃႇ ဢၼ်ၼၼ်ႉၼႃႇ သရႃႉဢႃးၼႃႇ ဢၼ်ၼၼ်ႉၼႃႇ ဝႃႈႁိုဝ် ဢဝ်ဢၢၼ်ႇမႂ်ႇလူး ဢၢၼ်ႇ မိူဝ်ႈၵီႈၼႆႉ ဢၢၼ်ႇထုၵ်ႇၵေႃႈ ၵေႃႈသဵင်မၼ်းပဵၼ်မႅၼ်ႈၼႃႇ တီႈၼႆႈၼႃႇ တၢင်းၼိူဝ်ၼႆႉၼႃႇ ဢၢၼ်ႇထုၵ်ႇၵေႃႈ ၵေႃႈသဵင်မၼ်းပဵၼ်လႆႈ သဵင်မၼ်းပဵၼ်ၸႂ်ႈၼႃႇ လႄႈ ၶိုဝ်းဢၢၼ်ႇမႂ်ႇတၢင်းၼႆႉ ဢဝ်ဝႃႈ ဢိူဝ်ႈ တူၵ်းလူင်းၼႆႉၼႃႇ တူဝ်ၼႆႉဝႃႈ တူဝ်ၼႆႉဝႃႈ တူဝ်ဢၢၼ်ႇ ဢၢၼ်ႇ ဢၢၼ်ႇ မၼ်းငၢႆႈသုတ်းဢၼ်ၼႆႉ။ တၢၼ်ႇ ဝႃႈတၢၼ်ႇၵေႃႈၼႆႉ ၼၢင်းၵေႃႉၼႆႉ မီးမႆႉၸၵ်ႉတဝႃႇၶဝ်ႈမႃးၼႆႉ ၼႆႉ တၢၼ်ႇၼႆႉၼႃႇ။ တၢၼ်ႇ တၢၼ်ႇ တဝႃႇၼႆႉ ႁၼ်ၼၼ်ႉၼႃႇ။ ဢၼ်ၼႆႉ မၼ်းပဵၼ်မီးမႃးယၢင်ႇမဵဝ်းၼႆႉ သမ်ႉဢွၵ်ႇသဵင်တၢၼ်ႇၸိူင်ႉႁိုဝ်ၼၼ်ႉ။ ဢေႃႈ တူဝ်ၼႆႉ ဢေႃႈ ၵေႃႉၵႆႇသရႃႉဢႃး ၼေႃႈၼႆႉ ဢၼ်ၼႆႉဢၢၼ်ႇဝႃႈၵႃႈ ဢၼ်ၼႆႉဢၢၼ်ႇဝႃႈၼႆႉ တူဝ်ၼႆႉဢၢၼ်ႇဝႃႈၼႆႉ ၵၢၼ်။ ၵၢၼ်ၵေႃႈ တူဝ်ၼႆႉၵေႃႈ ၼၢင်းၵေႃႉၼႆႉ ၵၢၼ်ၵေႃႈၼႆႉ မီးမႆႉၸၵ်ႉတဝႃႇၶဝ်ႈမႃးၵေႃႈၼႆႉ မႆႉၸၵ်ႉတဝႃႇၼႆႉ ၵူႈဝႃႈ မႆႉၸၵ်ႉတဝႃႇၼႆႉ မၼ်းတႅၼ်းသဵင်ပဝ်ႇ တွင်းၼႃႇ တူဝ်လႂ်ၵေႃႈယဝ်ႉ ပေႃးမၼ်းမီးသဵင် မႆႉၸၵ်ႉတဝႃႇၶဝ်ႈမႃးၸိူင်ႉၼၼ်ၼႆႉ မၼ်းပဵၼ်သဵင်ပဝ်ႇဢၼ်ၼၼ်ႉၼႃႇ။ ပေႃးမီးမႆႉၸၵ်ႉတဝႃႇၸိူင်ႉၼၼ် ပဵၼ်သဵင်ပဝ်ႇဢၼ်ၼၼ်ႉ မၼ်းတႅၼ်းသဵင်ယၵ်း မႆႉထူဝ်းၼႆႉ တႅၼ်းသဵင်ၸမ်ႈတႂ်ႈ။ ပေႃးမီးမႆႉၸၵ်ႉတဝႃႇ မၼ်းတႅၼ်းသဵင်ပဝ်ႇ။ ၵွပ်ႈၼၼ် တၢင်းသုတ်းၼႆႉ မၼ်းၸိုဝ်ႈသဵင်ပဝ်ႇဝႆႉၼႆၼႃႇ။ ၵွပ်ႈဝႃႈႁဵတ်းႁိုဝ် သဵင်ပဝ်ႇ ၵေႃႉၵႆႇၼႆႉ မၼ်းပဵၼ်သဵင်ၵၢင် တေႃႇတဵၵ်းၵေႃႈ သဵင်ၵၢင်ၼႃႇ မိူၼ်ၵၼ်ၼၼ်ႉၼႃႇ ၼႂ်းၸုမ်းလဵဝ်ၼႃႇ။ ၵေႃႉၵႆႇၵေႃႈယဝ်ႉ တေႃႇတဵၵ်းၵေႃႈ ပဵၼ်ၸုမ်းလဵဝ်ၼႃႇ ပဵၼ်သဵင်ၵၢင်ၼႃႇ။ တူၺ်းၼႃႇ သဵင်ၵၢင်ၼႆႉ မီးၵဝ်ႈတူဝ်ၼႃႇ၊ သဵင်ၵၢင်မီးၵဝ်ႈတူဝ် မီးဢႃႈ ၵေႃႉၵႆႇ ၸေႃးၸၢၼ်း ယၢင်ႇထႅင်ႈ တူဝ်ၸႃႉ တူဝ်ပတၵ်ႉၶဝ်ဢဝ်ၼႃႇ၊ ၵေႃႉၵႆႇ ၸေႃးၸၢၼ်း တေႃႇတဵၵ်း တေႃႇတဝ်ႇ ပေႃးပဵၼ်မႆႉ ပေႃးပလႃး ဢေႃးဢၢင်ႇ ၼႆႉ ဢၼ် ၵေႃႉၵႆႇၵေႃႈ တေႃႇတဵၵ်းၵေႃႈယဝ်ႉၼႆႉ မၼ်းပဵၼ်သဵင်ၵၢင်ၼႃႇ မၼ်းၵေႃႈ သဵင်ၵၢင်ၼႆႉ မၼ်းမီးမႆႉဢဵၵ်ႇ မႆႉထူဝ်း မႆႉတြီး မႆႉၸတဝႃႇ မူတ်းဢႃႈၼႃႇ။ ဢိူဝ်ႈ ၶူးသႂ်ႇ ၶူးလိုမ်းသႂ်ႇဝႆႉ မႆႉတြီး ၼႆႉၵေႃႈမိူၼ်ၵၼ် လိုမ်းသႂ်ႇမႆႉ တူဝ်ၼႆႉၵေႃႈမိူၼ်ၵၼ်ၼႃႇ မီး မႆႉဢဵၵ်ႇ မႆႉထူဝ်း လႄႈၵေႃႈ မိူၼ်ၵၼ်ၼႃႇ ၵွပ်ႈဝႃႈမၼ်းပဵၼ်သဵင်ၵၢင်ဢႃႈ။ ဢဝ်ဢၢၼ်ႇထႅင်ႈၵမ်းလူး တူဝ်ၼႆႉဢၢၼ်ႇဝႃႈၼႃႇ ဢၼ်ၼႆႉ ဢၼ်ၼႆႉ ပဵၼ်ဝႃႈဝဵင်းၵၼ်တီႈလႂ် မၼ်းတေထုၵ်ႇၵမ်းၵၼ် ၶၢၼ်ႉမွၵ်ႇၵေႃႈမွၵ်ႇတီႈၼၢင်းၵေႃႉ ဢမ်ႇလႆႈဝူၼ်ႉၵွၼ်ႇ။ ဢၼ်ၼၼ်ႉ ဢၼ်ဝူၼ်ႉၼႆႉ ဢွၵ်ႇဢွၼ် ဢၢၼ်ႇဢွၵ်ႇမႃးသဵင်ႈသဵင်ႈလႄႈ ဢမ်ႇလူဝ်ႇဝူၼ်ႉၼမ် ၽိတ်းၵေႃႈယဝ်ႉ ဢမ်ႇယဝ်ႉ။ မႂ်းၵေႃႈဢၢၼ်ႇဢွၵ်ႇၵမ်းၶႃႈၼႃႈ ၸဝ်ႈၶူး။ လႆႈယိၼ်းၼႆ ၶူးဢမ်ႇလႆႈယိၼ်းၼႆ။ တၢၼ် တၢၼ်ႇ တၢၼ်း။ တူၵ်းလူင်းတီႈဢဝ်သဵင်လႄႈ ဢဝ်ၵမ်းသဵင် တၢၼ်ႇ ယႃႇပေဝႃႈဝိ ယႃႇပေဝႃႈၵႂႃႇ ယႃႇပေဝႃႈၸပ်းၵၼ် လူဝ်ႇဝႃႈၵမ်းသဵင်သဵင်လူး ပေႃးမၼ်းမႅၼ်ႈ ၶူးတေမွၵ်ႇၼႃႈ။ တူၵ်းလူင်းတီႈဢဝ်သဵင်လႄႈ ၵမ်းသဵင်သဵင်လူး ဝႃႈၵႂႃႇယႂ်ႇယႂ်ႇၵႂႃႇၸိူင်ႉၼၼ် ၶူးတေၵေႃႈ တီႈဢဝ်သဵင်လႄႈ။ တၢၼ်။ ႁႃး။ တၢၼ်။ တၢၼ်ၼၼ်ႉ သူပေႃးဝႃႈလၢႆၵမ်းၼႃႇ သုမ်းမႃး မၼ်းၸႂ်ႈသမ်ႉ ဝႃႈတၢၼ်ၼႆတိၵ်းလႃႇ။ ဝႃႈထႅင်ႈ ပေႃးသဵင်ၼိုင်ႈလႆႈၵေႃႈ ဝႃႈလႆႈသဵင်ၼိုင်ႈလူး။ ဝႃႈထႅင်ႈတိၵ်းတိၵ်းလူး ဝႃႈသဵင်ဢမ်ႇလႆႈၵေႃႈ ဝႃႈထႅင်ႈသဵင်ၼႆႉ မၼ်းမီးလၢႆသဵင်ၼႆႉ မီးပဵၼ်လၢႆသဵင်ၵမ်းလဵဝ်ၼႃႇ။ ၶႅၼ်းဝႃႈ မၼ်းမီးတူဝ်လိူၵ်ႈၼမ်ၵေႃႈ ဢမ်ႇၸႂ်ႈ။ တၼ်းၼႆႉ။ ဝႃႈၵေႃႈ ဝႃႈၵေႃႈ။ တၼ်း။ တၼ်းၼႆႉသင်ဢႃႈ တၼ်းၵေႃႈ တူဝ်ၼႆႉ တေႃႇလဵၵ်ႉမႄႈ ဢႃႇၵၢတ်ႇၼွၼ်း တူဝ်ၼႆႉ တၼ်းၵေႃႈ ၶူးမွၵ်ႇဝႃႈ မႅၼ်ႈၼႃႇ ၵေႃႈၸႂ်ႈသဵင်မၼ်းပႆႇၸႂ်ႈ ၶူးမွၵ်ႇဝႃႈၼႆ ၸွင်ႇတွင်းၼႃႇ မၼ်းဢၢၼ်ႇထုၵ်ႇ ၵေႃႈဢၢၼ်ႇထုၵ်ႇ ၸႂ်ႈသဵင်မၼ်းပႆႇၸႂ်ႈ ၸႂ်ႈသဵင်မၼ်းဢႃႈ လႄႈ ၶူးႁႂ်ႈဝႃႈထႅင်ႈၼႆႉ ၼႆႉ ပေႃးတၼ်း တၼ်းၼႆႉ တၼ်းၼႆႉ တူဝ်ၼႆႉ တေႃႇလဵၵ်ႉမႄႈ ဢႃႇၵၢတ်ႇၼွၼ်း ဢၢၼ်ႇဝႃႈတၼ်း ၵေႃႈၵႃႈတူဝ်ၼႆႉ မၼ်းပဵၼ်သရႃႇဢႃ ၼၢင်းၵေႃႈ သရႃႇဢႃ သရႃႇဢႃ မူႇယႃႇ သရႃႇဢႃ မိူဝ်ႈလဵဝ်ၼႆႉ လူဝ်ႇႁႂ်ႈသဵင်မၼ်းမႅၼ်ႈဝႆႉ ၼၢင်းၵေႃႈဢၢၼ်ႇထုၵ်ႇ ၵေႃႈဝႃႈ လၢႆးဢၢၼ်ႇၼႆႉၸႂ်ႈ ၵေႃႈသဵင်မၼ်းပႆႇၸႂ်ႈ ၼႆႉ ၼၢင်းၵေႃႈၵႂႃႇဢၢၼ်ႇၼႆႉ ပေႃးဢမ်ႇတူဝ်ၼႆႉၵေႃႈ ပေႃးဢမ်ႇတူဝ်ၼႆႉၵေႃႈတူဝ်ၼႆႉ ပေႃးဢမ်ႇတူဝ်ၼႆႉၵေႃႈတူဝ်ၼႆႉ ႁဵတ်းၼႆ တႄႉဝႃႈ တူဝ်ၼႆႉ ပိူၼ်ႈမီးသဵင်ၶွင်မၼ်းၼေႃႈ ၼၢင်းၵေႃႈသမ်ႉဢၢၼ်ႇပၼ်ၼႆႉ တီႈၼၼ်ႈ ၵႂၢင်ႈဢၼ်ၼၼ်ႉၼႃႇ။ ၶႃႈ မႃးဝႃႈ ဝႃႈၸဝ်ႈၶူး ၵေႃႈဝႃႈလႄႈ ဝႃႈတၢင်ႇမဵဝ်းလႄႈ ဝႃႈ မိူၼ်ၼင်ႇဝႃႈ ဝႃႈတူဝ်ထုၵ်ႇၵေႃႈ ဝႃႈတင်းတူဝ်ၼႆႉ တီႈတူဝ် ယႃႇပေဝႃႈသီႇတူဝ်ၼႆႉၵေႃႈယဝ်ႉၵၼ် လိူဝ်သေသီႇတူဝ်ၼႆႉ တူဝ်လႂ်ၵေႃႈလႆႈ ယႃႇပေဝႃႈသီႇတူဝ်ၼႆႉ ဝႃႈတၢင်ႇမဵဝ်း ဝႃႈလႄႈ ဝႃႈလႄႈ ၶႃႈဝႃႈဢမ်ႇဢွၵ်ႇ ၸဝ်ႈၶူးမွၵ်ႇၶႃႈ။ ဝၼ်းၼၼ်ႉ မႃးတူၺ်းတၢင်းၼိူဝ်ၼႆႉ ဢဝ်တူၺ်းၵေႃႉၵႆႇၼႆႉ ဢဝ်ၼႆႉ ဢၢၼ်ႇဢဝ်ၼႆႉ ဢဝ်ၼႆႉ ၵေႃႉဢၼေႃးၼႆႉ ဢၼေႃးၼႆႉ ၵၼ်း။ သင် ၵၼ်းၵေႃႈၼႆႉ ၸိူင်ႉၼႆၵေႃႈ ၵၼ်းၵေႃႈၼႆႉ ၵေႃႈမႅၼ်ႈ ဢႃႇၵၢတ်ႇၼေႃႈ ၼႆႉ ၵၼ်း ၼႆႉ ၵၼ်း သရႃႇဢႃၼႃႇ ၵေႃႈၼႆႉ မီးသရႃႇဢႃၼႃႇ ၼႆႉ သရႃႇဢႃၼႃႇ မၼ်းၼၼ်ႉၼႃႇ မိူၼ်ၵၼ်တင်း လဵၵ်ႉၼႆႉ လီလီၼႃႇ။ ဢဝ် ဢၢၼ်ႇမႂ်ႇလူး ဢၢၼ်ႇမႂ်ႇလူး တူဝ်ၼႆႉဝႃႈၼႃႇ။ ၵၼ်။ ဢူဝ်ႈ ၵၼ်ၼႆႉ မႅၼ်ႈ ဢႃႇၵၢတ်ႇၼေႃႈ ၼူၼႆႉ ၵၼ်ၼႃႇ ၼႆႉ ပေႃးၵၼ်ၵေႃႈ ၼႆႉ တူဝ်ၼၼ်ႉၼႃႇ ၵၼ်ၼႃႇ။ ၵၢၼ်။ ႁႃး။ ၵၢၼ်။ ပေႃးၵၢၼ်ၵေႃႈ မီး မႄႈၸၵ်ႉတဝႃႇ ၶဝ်ႈမႃးၼႆႉ ၵၢၼ် ၼႆႉမၼ်းပဵၼ်မီး မႄႈၸၵ်ႉတဝႃႇလူးၼႃႇ။ ၵၢၼ်။ ႁႃး။ ၵၢၼ်။ ၵၢၼ်ၼႃႇ ၵၢၼ်ၼႃႇ မႅၼ်ႈၼေႃႈဝႃႈ ၵၢၼ်ၼႃႇ။ မႃးတင်ႈတႄႇၼႆႉၵေႃႈ ဢဝ် တူဝ်ၼႆႉဢၢၼ်ႇဝႆႉ တူဝ်ၼႆႉဢၢၼ်ႇဝႆႉၼႃႇ။ ဢဝ် တူဝ်ၼႆႉဢၢၼ်ႇဝႆႉၵေႃႈ ဢဝ်ၵေႃႈ မႃးတူဝ်ၼႆႉ တူဝ်ၼႆႉဢၢၼ်ႇဝႆႉၼႃႇ ၼႆႉ တူဝ်ၼႆႉဝႃႈ မိူဝ်ႈၵႆႈၼႆႉပဵၼ် ၵေႃႉၵႆႇၼႆႉ ၵေႃႉၵႆႇ သရႃႇဢႃ ၼေႃႈၼူ ၼၢင်းၵေႃႈဢၢၼ်ႇဝႃႈ ၵၢၼ်။ ဢဝ် ပေႃးမႃးတီႈၼႆႈ မၼ်းၵေႃႈမိူၼ်ၵၼ်ၵႃႈၼႆႉၼႄႇ။ တေႃႇလဵၵ်ႉ သရႃႇဢႃ ၼေႃႈၼူၼႆႉ မိူၼ်ၵၼ်လီလီၼႄႇ။ ၼၼ်ႉၼႃႇ မိူၼ်ၵၼ်လီလီၼၼ်ႉ ၼၢင်းၵေႃႈ ႁဵတ်းသမ်ႉဢၢၼ်ႇမိူၼ်ၵၼ်သမ်ႉ။ တၢၼ်။ တၢၼ်ၼႃႇ တၢၼ်။ ဢေႃႈ။ တၢၼ်။ ၼၼ်ႉလႄႈ သဵင်ၶွင်ပိူၼ်ႈမီးယူႇ ႁင်းၶေႃၶေႃသမ်ႉဝႃႈ ၵႂႃႇဝႃႈသဵင်ယၵ်းၽွင်ႈ သဵင်ၸမ်ႈတႂ်ႈ သဵင်ပဝ်ႇၽွင်ႈ ႁဵတ်းၼႆ တီႈၼၼ်ႈ ၵူၼ်းႁဝ်း ၵေႃႈလၢၵ်ႇလၢႆးၼႆႉၵၼ်ၼေႃႈ။ တၢၼ်။ ဢဝ် ဢၢၼ်ႇၼၼ်ႉၵမ်းလူး ဢၢၼ်ႇၼၼ်ႉၵမ်းလူးၼႃႇ။ တၢၼ်။ ၼၼ်ႉလႄႈ တၢၼ်ၼႃႇ တၢၼ်ၼႃႇ ပေႃးမီးဢဵၵ်ႇလူးဝႃႈ။ တၢၼ်။ ပေႃးမီးထူဝ်း။ တၢၼ်။ မႆႉတြီး။ တၢၼ်။ မႆႉၸတဝႃး။ တၢၼ်။ ၼၼ်ႉလႄႈ ပေႃးတၢၼ်ၵေႃႈ မႆႉၸတဝႃးၵေႃႈ တၢၼ် တၢၼ်ၼႆႉ မႆႉၸတဝႃးၼႆႉ မီး မၼ်းမိူၼ် မၼ်းပဵၼ်သဵင်ပဝ်ႇဢႃႈ ပေႃးပဵၼ်ၽၢႆႇႁဝ်းၵေႃႈ ပဵၼ်သဵင်ပဝ်ႇဢႃႈ။ ၼႆႉ ပေႃးပႆႇမီးယၢင်ႇမဵဝ်းၼႆ သဵင်ၸမ်ႈၼႃႈၼႆႉၼႃႇ။ တၢၼ်။ ဢဝ် ဢၢၼ်ႇမႂ်ႇ ဢဝ် ဢၢၼ်ႇတင်းသွင်တူဝ် ဢၢၼ်ႇတင်းမူတ်း ဢဝ် ဢၢၼ်ႇမႂ်ႇ ဢဝ်။ ၽေတၢၼ်ႇ။ ဢိူဝ်ႈ ၼၼ်ႉလႄႈ ဢေသႂ်ႇသ ၶျႃးသေႃ ၼၼ်ႉၼႃႇ သေႃ သ တိတ်းသွင်တၢင်ႇ ဝ ၽႅတ်ႈၼႃႇ မၼ်းပဵၼ်သဵင်ပဝ်ႇမူတ်းဢႃႈ ၼႂ်းၼၼ်ႉၵေႃႈၼႃႇ ၸွင်ႇမီးၸမ်ႈၼႃႈတူဝ်ၼႆႉ တူဝ်လူး ၸွင်ႇမီးၸမ်ႈၼႃႈ မီးၸမ်ႈၼႃႈတူဝ်ၼႃႇ ၼႃႇ မီးဢၼ်ၼႃႇ မီးဢၼ်ၼႃႇ ပေႃးမႃးယူႇတီႈၼႆႈ မၼ်းၵေႃႈသမ်ႉတေႁိုဝ်မီးဢၼ်ၼၼ်ႉၵေႃႈ ဢၢၼ်ႇမႂ်ႇလူး ဢၢၼ်ႇမႂ်ႇ ဢၢၼ်ႇမႂ်ႇ။ တိၼ်သေႃ။ ဢိူဝ်ႈ ၼၼ်ႉလႄႈ ၼၼ်ႉလႄႈ ႁဵတ်းသင် ၼၢင်းၵေႃႈႁူႉ ပၼ်ႁႃမၼ်းယူႇတီႈလႂ် ၼၢင်းတွင်းသဵင်ၵၢင် သဵင်သုင် သဵင် ၼႆႉ ၼၢင်းၵေႃႈတွင်းသဵင်ဢၼ်ၼႆႉ ပေႃးသဵင်သုင်ၼႆႉ မၼ်းၵေႃႈဝၢင်းပိူင်လႂ် ၸွၵ်းလႂ် ၸဵင်ႇလႂ်ၼႃႇ မၼ်းပဵၼ်ပဝ်ႇတသေၼႃႇ ယႃႇပေဢဝ်သဵင်ၸမ်ႈၼႃႈ ပဵၼ်သဵင်သႂ်ႇသဵင်ၸမ်ႈၼႃႈၼႃႇ။ သေႃသိူဝ်ၼၼ်ႉၼႃႇ သေႃၵေႃႈပဵၼ်သဵင်ပဝ်ႇ သိူဝ်ၵေႃႈပဵၼ်သဵင်ပဝ်ႇ သေႃသိူဝ်ၼၼ်ႉၼႃႇ။ သေႃသူဝ်ႉၼႃႇ သေႃၼႃႇ သေႃၵေႃႈပဵၼ်သဵင်ၸမ်ႈၼႃႈ သူဝ်ႉၵေႃႈပဵၼ်သဵင်ၸမ်ႈတႂ်ႈၵေႃႈလႆႈ သေႃ သေႃ မၼ်းၶိုၼ်ႈၸမ်ႈၼႃႈၼႃႇ။ ထေႃးၽႃႉ။ ဢိူဝ်ႈ ၼၼ်ႉလႄႈ ထေႃး ထေႃးၼႃႇ ထေႃး ထေႃး ထေႃးႁၢၼ်ၼႆႉပဵၼ်သဵင်တႅမ်ႇ ပေႃးၼၼ် မၼ်းပဵၼ်သဵင်ၸမ်ႈၼႃႈ တွင်းဝႆႉၼႃႇ သဵင်တႅမ်ႇၼႆႉပဵၼ်သဵင်ၸမ်ႈၼႃႈ သဵင်သုင်ၼႆႉပဵၼ်သဵင်ပဝ်ႇၼႃႇ သဵင်ၵၢင်ၼႆႉ သဵင်တႅမ်ႇၼႆႉပဵၼ်သဵင်ၸမ်ႈၼႃႈၼႃႇ တွင်းဝႆႉ ၽိုၵ်းၼမ်ၼမ်ၼႃႇ ၾေႃးၾၼ်း ၾေႃးၾႃၼႆႉ သွင်ၶေႃႈၼႆႉၼႃႇ လူဝ်ႇၽိုၵ်းၼမ်ၼမ်ၼႃႇ ၾႃ ၼႆႉ ၾႃ ၼႃႇ မၼ်းၸိုဝ်ႈၽႃႉၼႃႇ ၾႃ ၼႃႇ ပေႃးၽႃႉၵေႃႈၼႆႉၵေႃႈ ပေႃးၽႃႉၼႆႉၼႃႇ ၼႆႉ ပေႃးၽႃႉၼႆႉ ၽႃႉ ပေႃးတူဝ်ၼႆႉပဵၼ် ၾေႃးၾၼ်းၼႃႇ ၾေႃးၾၼ်းၼႆႉ လူဝ်ႇၵႆႉၵႆႉၽိုၵ်း ဢၢၼ်ႇၼမ်ၼမ်ၼႃႇ ဢၢၼ်ႇမႂ်ႇလူး ဢၢၼ်ႇမႂ်ႇ။ ၶႂႃ။ ဢိူဝ်ႈ ၼၼ်ႉလႄႈ ၽိုၵ်းတီႈလီလူးၼႃႇ ယႃႇပေယူႇလၢႆလၢႆၼႃႇ ၼွၼ်းၼင်ႈႁဵတ်းၵၢၼ်ၵေႃႈၽိုၵ်းလႄႈၼႆႉ ႁဝ်းႁဵတ်းၵၢၼ်ၵၼ်ၵေႃႈၽိုၵ်းဝႃႈ ၾေႃးၾၼ်း ၾေႃးၾႃ ၾေႃးၾၼ်း ၾေႃးၾႃၼႆႉ ႁဵတ်းၵၢၼ်ၵေႃႈ လႄႈၵေႃႈဝႃႈလႄႈၼႆႉၼႃႇ မၼ်းယၢပ်ႇယဝ်ႉၼႃႇ။ ၼၼ်ႉၵေႃႈ ပေႃးတိုၵ်ႉၼွၼ်းၼေႃႈ ပႆႇလပ်းၵေႃႈဝႃႈၵႂႃႇ ၾေႃးၾၼ်း ၾေႃးၾႃ ၾေႃးၾၼ်းၼႆႉ ၽိုၵ်းဝႃႈတိၵ်းတိၵ်းၼႃႇ မၼ်းတေပီႈႁင်းၵူၺ်းမၼ်းၼႃႇ။ တူဝ်ၼႆႉ ဢႃႇလူဝ်း မၼ်း ႁေႃႇ ႁေႃႇၽႃႉ။ ဢိူဝ်ႈ ယႃႇပေဝူၼ်ႉႁိုင်လူး မၼ်း ဢူဝ်ႈ ဢၼ်ဢၢၼ်ႇတင်းဢၼ်ဝူၼ်ႉၼႆႉ ဢၼ်ဝူၼ်ႉၼႆႉ ၼမ်လိူဝ်ဢၼ်ဢၢၼ်ႇၵေႃႈ ၶၢဝ်းယၢမ်းမၼ်းၵိၼ်ၵေႃႈ ၼမ်လိူဝ်ဢၢၼ်ႇ။ ႁေႃႇၽႃႉ။ တူဝ်ၼႆႉ ႁေႃႇလီ။ တူဝ်ၼႆႉ။ တီႈမႃႉမႄႈ။ တူဝ်ၼႆႉ။ မႃႉလႃႉၵေႃႈ။ ဢိူဝ်ႈ ၼၼ်ႉလႄႈ ၵေႃႈ တူဝ်ၼႆႉၼႆႉ ဢၢၼ်ႇၵေႃႈႁူႉ ၼၢင်းလိူၼ်ၵေႃႈႁူႉၼႃႇ ပေႃးၼၢင်းၵေႃႈႁူႉ ၵေႃႈ ပွင်ႇဝႃႈ ၼၢင်းလိူၼ်ၵေႃႈႁူႉၼႃႇ။ ၵေႃႉ ၼၼ်ႉၼႃႇ တူဝ်ၼႆႉ ဢၢၼ်ႇဝႃႈ ၵေႃႉၼႆႉ မိူၼ်ၼႆႉ ၼႂ်းဝူင်းၼႆႉ ၼႃႇ မိူၼ်ၵၼ် ၵေႃႉ ၵေႃႉ ၼႆႉၼႃႇ ၼႆႉၼႃႇ ပေႃးမီးမႆႉတႆႇၶူးၼႆႉ မႆႉတႆႇၶူးၼႆႉ မိူၼ်တူဝ်ပႅတ်ႇၼႆႉ ၼႃႇ တူဝ်ၼႆႉၼႆႉ မႆႉတႆႇၶူးၼႃႇ မိူၼ်ၵၼ်လီလီ တင်းတူဝ်ပႅတ်ႇၼႃႇ တူဝ်ပႅတ်ႇ ဢၼ်ပၢႆးၼပ်ႉထႆးၼႆႉၼႃႇ မိူၼ်ၵၼ်လီလီ တူဝ်ပႅတ်ႇၼႆႉၼႃႇ ၵွပ်ႈၼၼ် ပေႃးပဵၼ်မႆႉတႆႇၶူးၼႆႉ မၼ်းတေဝၢင်းယူႇၼႂ်းၵေႃႉၵႆႇ မၼ်းတေဝၢင်းယူႇၼိူဝ်တူဝ်မေးၸိူင်ႉၼႆၼႃႇ တူဝ်ဝၢင်းၸိူင်ႉၼႆ ၵေႃႈပဵၼ် ပေႃးပဵၼ်တူဝ်ပႅတ်ႇၼႆႉ မၼ်းတေဝၢင်းၸိူင်ႉၼႆ မၼ်းတေဝၢင်းၵႂႃႇၸွမ်းပိုၼ်ႉၼႆႉၼႃႇ တွင်းဝႆႉၼႃႇ ဢဝ်လိူၼ် ဢဝ်လိူၼ် ၵႃႉ ၽေႃႉ။ ဢိူဝ်ႈ။ ပီႇထေႃႉ။ ပီႇသင်လႃႇ သရႃႇ ပေႃးပႃး သရႃႇဢီးၼႃႇ။ ဢေႃႈ ပီႇထေႃႉ။ ထေႃထုင် ထေႃထုင်။ ပီႇထေႃႉ။ ၼႄႇ ထေႃသင်လႃႇ ႁၼ်ၼၼ်ႉၼႃႇ သရႃႇယင်းၼႃႇ သရႃႇၼႃႇ ႁိုမ်ႇ သရႃႇဢေႃႇၼႃႇ သရႃႇဢေႃႇၼႃႇ။ ပီႇထေႃႉ။ ဢိူဝ်ႈ ပေႃးထေႃၵေႃႈ သရႃႇဢေႃႇၵေႃႈ တူဝ်ၼၼ်ႉ။ ပီႇထေႃႉ။ တူဝ်ၼၼ်ႉ။ ပူမေႃႉ။ ၶေႃႈမိုဝ်း။ မႄႈၶႃႈ ၶုတ်းပေႃႉ။ ၼႆႉ ပေႃႉသင်လႃႇ ပေႃႉဝႆႉမႆႉ ပဵၼ်သဵင်ၵၢင် ပဵၼ်သဵင်တႅမ်ႇၼႃႇ။ ဢေႃႈ ၶုတ်းပေႃႉ။ ဢိူဝ်ႈ ပေႃးသဵင်တႅမ်ႇၼႆႉ ၸႂ်ႈ ပေႃးမီးမႆႉဢဵၵ်ႇၶဝ်ႈမႃး ပဵၼ်သဵင်ၸမ်ႈတႂ်ႈၼႃႇ။ ၵေႃႈ ပေႃးပဵၼ်သဵင်ၵၢင်ၼႆႉ မၼ်းၸႂ်ႈၼႃႇ သဵင်ၵၢင်ၼႆႉ ပေႃးမီးမႆႉဢဵၵ်ႇၶဝ်ႈမႃး ပဵၼ်သဵင်ယၵ်းၼႃႇ။ တူဝ်ၼၼ်ႉ။ ၵေႃႇတိုၵ်ႉ။ တေႃႇတူႈ။ ၶုတ်းတေႃႉ။ ပီႇၸေႃႉ။ ပီႇထႅင်ႈ ပီႇၵေႃႈ သရႃႇဢီး ဢိူဝ်ႈ။ ၸေႃႉ။ ႁႃး ဝႃႈၵေႃႈ ပီႇၸေႃႉ။ ႁိုမ်ႇ ပီႇၸေႃႉ။ ၼႆႉ တူဝ်ၼႆႉ သမ်ႉမႃးၽိတ်းတူဝ်ၼႆႉထႅင်ႈၵေႃႈ ပီႇၸေႃႉ။ ဢိူဝ်ႈ ၼၼ်ႉ။ လုၵ်ႈလေႃႈ။ လေႃႈ သင်ဢႃႈ မႆႉထူဝ်းၼႆႉ ၽၼ်ၼၼ်ႉ။ လုၵ်ႈလေႃႈ။ လေႃႈ။ လုၵ်ႈလေႃႈ။ ဢိူဝ်ႈ ၼၼ်ႉၼႃႇ ဢၼ်ၼၼ်ႉၼႃႇ။ ပၢၼ်ႇပေႃႉ။ လုၵ်ႈယေႃႈ။ သီႇသေႃႈ။ ၵေႃႈလီ။ ၽေးတၢၼ်ႈ။ တိၼ်သေႃႇ။ ဢေႃႈ ပႃႇၸႃႇ တိၼ်သေႃႇ။ ထေႃးၽႃႉ။ သေႃႉၾႃႉ။ ႁေႃႇၾႃႉ။ ၽေႃးလီ။ ပီမမႄႈ။ မလႃးၵေႃး။ မယင်ၵေႃႈ။ မလႃးၵေႃး။ ဢေႃႈ ပဵၼ်သရဢႃ မိူၼ်ၵၼ်ၼႃႇ။ မလႃး။ တူဝ်ၼၼ်ႉ။ ႁႃႉ။ မလႃးၵေႃး။ ဢိူဝ်ႈ သရဢႃ မိူၼ်ၵၼ် တူဝ်ၼၼ်ႉသမ်ႉဢၢၼ်ႇဝဵင်း တူဝ်ၼၼ်ႉသမ်ႉဢၢၼ်ႇဝဵင်း။ ၵေႃႈ မလႃးၵေႃးၼႃႇ။ တွင်းဢႃႈ သရဢႃၼႆႉ ပေႃးမႃးယူႇတီႈသဵင်တႅမ်ႇၼႆႉ မၼ်းပဵၼ်သဵင်တႅမ်ႇတႂ်ႈၼႃႇ။ တီႈတႄႉၼႆႉ ပဵၼ်သဵင်တႅမ်ႇတႂ်ႈတႄႉတႄႉၵေႃႈ မၼ်းၸႂ်ႈၵေႃႈ မၼ်းတေပဵၼ် မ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 ၼ်းတေယၵ်းၸမ်ႈၽွင်ႈ သဵင်ၸမ်ႈတႂ်ႈၽွင်ႈ လေႃးၵၼ်ၼႃႇ။ မ မ မ ၵေႃႈမႅင်ႇဢၢၼ်ႇဢွၵ်ႇသဵင်ၸမ်ႈတႂ်ႈဝႆႉၼႃႇ မႅၼ်ႈဝႃႈၼႃႇ။ ႁိုဝ်ၼၼ်ႉ ႁဝ်းဝႃႈၵႂႃႇဝႃႈၵႂႃႇ မၼ်းတေပီႇၵွၼ်ႇ ၵေႃႈမႅၼ်ႈၼႃႇ။ ၵူၼ်းတီႈဢၢၼ်ႇၼႆႉ ၵမ်းၵွၼ်ႇ မႂ်းၵေႃႈၵူႈဢၢၼ်ႇ ၽေႃႉ ပီႇ ထေႃႇ ပူႇ မေႃႉ ၼႃႇ။ တီႈဢၢၼ်ႇၼႆႉၶိုဝ်း လႆႈယိၼ်းသဵင် ထွမ်ႇသဵင်ဢွၵ်ႇမၼ်းၵၼ်လႄႈ တီႈသူၵေႃႈဢၢၼ်ႇလႆႈမူတ်းဢႃႈၼႃႇ။ ၵေႃႈလႆႈႁူႉဝႃႈသဵင်ဢွၵ်ႇမိူၼ်ၼၼ်ၼႃႇ။ ထွမ်ႇသဵင်လီၼႃႇ။ ၶေႃႈမိုဝ်း မႄႈၶႃး ၶုတ်းၵေႃႇ ၵေႃႇတိုၵ်း တေႃႇတူႉ ၶုတ်းတေႃႇ ပီႇၸေႃႇ လုၵ်ႈတေႃႇ ပၢၼ်ႇပေႃႇ သဵင်ၼႃႇ သဵင်ၼႃႇ သဵင်ၽႂ်ႁႃႉၼႃႇ။ သဵင်ပိုတ်ႇၽဵင်းယူႇ။ ႁိူၺ်း ႁိူၺ်း ဝႃႈၽွင်ႈဢိူၺ်း ႁဵၼ်းၵေႃႈယႃႇၵဝ်းပိူၼ်ႈ။ လုၵ်ႈယေႃႈ သီသေႃႇ ၵေႃႉလီ ၽေးတၢၼ်ႈ လိၼ်သေႃႇ ထေႃးၽႃႉ ၶျေႃႉၾႃႉ ႁေႃႇၽႃႉ ၽေႃးလီ ပီမမႄႈ မလၵေႃး ၼၼ်ႉၼႃႇ ၼႃႇ။ ၵၽေႃႉၼႆႉ မၼ်းၸိုင်ႁူင်းၶဝ်ႈ ပီထေႃႇ မၼ်းပဵၼ်ပီၵိူတ်ႇၵူၼ်းၼၼ်ႉၼႃႇ။ မၼ်းၸိုင်ပီဝူဝ်း ပီၵႂၢႆး ပီမႃ ပီမႅဝ်း ပီငူး ၸိူင်ႉၼၼ်ၼႃႇ။ ပီၸၢင်ႉၼႃႇ ပီထေႃႇၼႆႉပဵၼ်ပၢင်တၢႆး ထေႃႇၼႆႉပဵၼ်ပၢင်တၢႆးၼႃႇ။ ပဵၼ် မၼ်းၸိုင်ၵူၼ်းၵိူတ်ႇပီပၢင်တၢႆးၼႆႉ မၼ်းႁွင်ႉပီထေႃႇၼၼ်ႉၼႃႇ။ မေႃႉ ၶေႃႈမိုဝ်း ၼၼ်ႉလႄႈ ႁူႉၸၵ်းယူႇ ၶေႃႈမိုဝ်းၼႆႉ။ ႁူႉၸၵ်းၶႃႈ။ ၶေႃႈမိုဝ်းၵေႃႈပဵၼ်ၶေႃႈမိုဝ်းၼၼ်ႉၼႃႇ ပဵၼ်ၶေႃႈမိုဝ်းၶဝ်ၼၼ်ႉၼႃႇ ၶေႃႈမိုဝ်းၶဝ်ၼၼ်ႉၼႃႇ။ မႄႈၶႃ ၼၼ်ႉၵေႃႈ ႁူႉၸၵ်းယူႇ။ ႁူႉၸၵ်းဢေႃႈ။ မႄႈၶႃၵေႃႈ ယင်း ပွင်ႇဝႃႈယင်း မႄႈၶႃၼႃႇ။ ၵူၼ်းၶၢႆၽၵ်း ၵူၼ်းၶၢႆၵုၼ်ႇလွင်ႈ။ ၼၼ်ႉၼႃႇ ၵူၼ်းၶၢႆၵုၼ်ႇၼၼ်ႉလႄႈ လၢတ်ႈသိုဝ်ႈသိုဝ်ႈၵွၼ်ႇၼႃႇ။ ၽေႃႈၶႃ မႄႈၶႃၼႃႇ ပေႃးပဵၼ်မႄႈယိင်းၵေႃႈ မႄႈၶႃ ပဵၼ်ၵူၼ်းၸိူင်ႉၵေႃႈ ၽေႃႈၶႃၼၼ်ႉၼႃႇ ၵူၼ်းၶၢႆၵုၼ်ႇၼၼ်ႉလႄႈၼႃႇ။ ၶၢႆယင်းၵေႃႈလႆႈ။ ဢၼ်ၼႆႉ ၶုတ်းမေႃႈၼမ်ႉ။ ဢိူဝ်ႈ ၶုတ်းမေႃႈၼမ်ႉဢႃႈ ၶုတ်းမေႃႈၼမ်ႉ တေယႂ်ႇၼၢႆးလိူၼ်လႃႈလီႈဝႃႈၵေႃႈယႂ်ႇဝႃႈ ဢမ်ႇႁူႉ ၸႂ်ႈလၢႆးၼၢႆးၵေႃႈယင်းႁူႉ။ ၼႃႈပႅတ်ႉလႄႈ။ ၶုတ်းမေႃႈၵေႃႈ ၶုတ်းမေႃႈ မိူၼ်ၼင်ႇၶုတ်းၼမ်ႉမေႃႈ ၶုတ်းယင်းၵေႃႈလႆႈ မၼ်းပဵၼ်မေႃႈမေႃႈၼႃႇ ၶုတ်းမေႃႈၵေႃႈ ၶုတ်းမေႃႈ။ ၵေႃႇတိုၵ်း ၼႆႉၵေႃႈ ႁူႉယူႇ ၵေႃႇတိုၵ်းၼႆႉ။ ႁဵတ်းႁိူၼ်းမႂ်ႇ။ ၵေႃႇတိုၵ်းၵေႃႈ ၵေႃႇတိုၵ်းၼၼ်ႉၼႃႇ ၵႂၢမ်းတႆးၵေႃႈ တိုၵ်းၼၼ်ႉၼႃႇ တိုၵ်း ၵေႃႇတိုၵ်း ၵေႃႇတိုၵ်း ပဵၼ်ႁိူၼ်း ပဵၼ်သင်ၵေႃႈလႆႈမူတ်းဢႃႈ ပဵၼ်ႁိူၼ်း ပဵၼ်ဢႃၶၢၼ် ဢႃၶၢၼ်။ တႆးႁဝ်းၼႆႉ တေမီးတိုၵ်းၼႆၼေႃႈ ၸဝ်ႈၶုၼ်ၼေႃႈ။ မီးလေႃႇ ႁိုဝ်ဝႃႈမီး ႁိူၼ်းတႅၵ်ႈဢုၼ်ႇၼၼ်ႉ ဝႃႈၼွင်ႉတိုၵ်းၼၼ်ႉၼၼ်ႉ။ ပွင်ႇဝႃႈ လေႃႇၺႃးတူႈၶႃႈ။ လေႃႇသင် တေႃႇတဝ်ႈ ဢၼ်ၼႆႉ မၼ်းတေလေႃးလိင်း။ တေႃႇတဝ်ႈၼႆႉ တေႃႇတူႈ။ ႁဵတ်းတိုၵ်းမႂ်ႇ။ ဢိူဝ်ႈ ႁဵတ်းတိုၵ်းမႂ်ႇ တေႃႇတူႈ ႁဵတ်းတိုၵ်းမႂ်ႇ။ တေႃႇတူႉၼႃႇ။ ขุดตอ ขุดตอၼၼ်ႉၼႃႇ ขุดตอ ขุดၵေႃႈပွင်ႇဝႃႈ ขุด ตอၵေႃႈပွင်ႇဝႃႈ ตอၼၼ်ႉၼႃႇ ขุดตอ ล้อၼႆႉ မီးထူဝ်း ပွင်ႇဝႃႈ ล้อၵေႃႈပွင်ႇဝႃႈ ล้อၼၼ်ႉၼႃႇ မိူၼ်ၼင်ႇ လုၵ်ႈလေႃႉ လုၵ်ႈ မၢၵ်ႇလေႃႉ မၢၵ်ႇလေႃႉၵႃးၵေႃႈယဝ်ႉ မၢၵ်ႇလေႃႉ ဢၼ်ပိူၼ်ႈႁေႃႈဝူဝ်းၵေႃႈယဝ်ႉ မၢၵ်ႇလေႃႉ ဢၢႆႈလူတ်ႉၵေႃႈယဝ်ႉၼၼ်ႉၼႃႇ ล้อၼႆႉ ပိူၼ်ႈႁွင်ႉ ล้อၼႃႇ လုၵ်ႈလေႃႉၼႆႉၵေႃႈ ပဵၼ်လုၵ်ႈမၢၵ်ႇလေႃႉၼၼ်ႉၼႃႇ လုၵ်ႈလေႃႉၼႆႉၵေႃႈ လုၵ်ႈမၢၵ်ႇလေႃႉမၼ်းၼၼ်ႉၼႃႇ ပၢၼ်ႇပေႃႈၼႆႉၵေႃႈ မၼ်း ၸိူၵ်ႈပေႃႈဢႃႉ ၸိူၵ်ႈပေႃႈဢႃႉ။ ဢေႃႈ ၵႃႈႁူႉမၼ်းလႄႈ ၵႂၢမ်းတႆးၵေႃႈ ၶႂ်ႈမိူၼ်ၸိူင်ႉၼၼ်ၼႃႇ ဢၼ်ၸမ်သုတ်းဢႃႉ ၸိူၵ်ႈပေႃႈၼၼ်ႉၼႃႇ ပၢၼ်ႇပေႃႈၼႆႉၵေႃႈ ၸိူၵ်ႈပေႃႈၼႃႇ ၸိူၵ်ႈပၢၼ်ႇၼႆႉ ၵႂၢမ်းႁဝ်းၵေႃႈမီးယူႇၼႆႉ။ မီးဢေႃႈ။ ပေႃႈၼႆႉၵေႃႈ ပၢၼ်ႇ ၸိူၵ်ႈပၢၼ်ႇၼၼ်ႉလႄႈ ပၢၼ်ႇပေႃႈၼၼ်ႉလႄႈ ပၢၼ်ႇပေႃႈၼၼ်ႉလႄႈ ၸိူၵ်ႈပၢၼ်ႇ ၸိူၵ်ႈပေႃႈၼၼ်ႉလႄႈ။ ဢေႃႈ တူဝ်ပိူၼ်ႈၼႃႇ ႁဵတ်းၸိူၵ်ႈဝူဝ်းႁႂ်ႈလႄႈၼေႃႈ။ တူဝ်ၼၼ်ႉၼေႃႈ။ လုၵ်ႈယေႃႈ။ ၼႃႇ ၵေႃႈ လုၵ်ႈယေႃႈၼႆႉ ပဵၼ်မၢၵ်ႇမႆႉမဵဝ်းၼိုင်ႈၼႃႇ ပဵၼ်မၢၵ်ႇမႆႉၼႃႇ ၼႃႇ ပဵၼ်မၢၵ်ႇမႆႉ ပဵၼ်ၵိၼ်လႆႈၼႃႇ လုၵ်ႈယေႃႈ ပဵၼ်မၢၵ်ႇမႆႉမဵဝ်းၼိုင်ႈၼႃႇ ပဵၼ်မၢၵ်ႇမႆႉ ၼႆႉလူး။ ဢမ်ႇႁူႉၶႃႈတႄႉ။ ဢဝ် ၼၢႆးၵေႃႈယင်းႁူႉ။ ဢမ်ႇႁူႉၶႃႈ။ သီႇသေႃး ႁိုဝ် ဢမ်ႇႁူႉၸႃႉ ၵႂၢမ်းတႆးၵေႃႈမီးယူႇၼႆႉ သီႇသေႃး သီႇသေႃး ၵႂၢမ်းတႆးၵေႃႈႁွင်ႉသီႇသေႃးၵေႃႈမီးၼႆႉ။ ဢၼ်မွၵ်ႇၵႂၢမ်းပိူၼ်ႈႁွင်ႉၵႂၢမ်း ၵႂၢမ်းတႆးပၢၼ်ၵဝ်ႇၼၼ်ႉ ပိူၼ်ႈမီးသီႇသေႃးၼၼ်ႉ ႁူႉၸႃႉ။ ဢေႃႈ တီႈယေႃး။ ၵေႃႉလီၼႆႉၵေႃႈႁူႉယူႇ ၵေႃႉလီၼႆႉ။ ၵေႃႉလီၼႆႉ။ ၵေႃႉလီၵေႃႈ ပွင်ႇဝႃႈ ၵေႃႉလီၼၼ်ႉၼႃႇ ၵေႃႉလီယူႇၼၼ်ႉၼႃႇ ၶႂ်ႈဝႃႈၸိူင်ႉၼၼ်ၼႃႇ ၵေႃႉလီၼႆႉၵေႃႈ ၵေႃႉလီ ၵေႃႉလီ။ လိၼ်သေႃးၵေႃႈ ပဵၼ်ၸႃႇဢုၵ်ႉ။ ၸႃႇဢုၵ်ႉဢီႈသင် ၸႃႇဢုၵ်ႉၵေႃႈ သမ်ႇမူတ်ႉၵေႃႈ ၸႃႇဢုၵ်ႉၼႆႉ ပိူၼ်ႈ တွပ်ႇတႅပ်ႇၵႂႃႇ ၼႆ လိူၼ်ၼႆႉၵေႃႈ ၸႂ်လမ် ၸႂ်လမ် ၼႃႈတႃၵူၼ်းၸႂ်လမ်မိူၼ်ၼႆၼေႃႈ ၼႆ လမ်ၼႃႈတႃမိူၼ်ၼႆၼေႃႈ ၶူဝ်ႁႄႉ ၵူၼ်းၸႂ်လမ်မိူၼ်ၼႆၼေႃႈ ၵူၼ်းၸႂ်လမ်ၼႆႉ ၶူဝ်လႆႈၼေႃႈ ဢဝ်ၼႆၵေႃႈ ၵေႃႈဝႃႈၵေႃႈ တူဝ်ၼႆႉဝႃႈၵေႃႈ ၽွင်တဵၼ်ႈ ၽွင်တဵၼ်ႈ ၵမ်ႁႅင်းဢႃႈ ၵမ်ႁႅင်းဢႃႈ ၽွင်တဵၼ်ႈၵေႃႈ ၵမ်ၸိုင်ႈ ၵမ်မႃးၼေႃႈ ဢၼ်သူလၢတ်ႈမႃးၼႆႉ ၽလွင်ႇဝႃႈ ဢၢႆႈယႃႈ ၽွင် တူၺ်း ၸဝ်ႈၶူး ၸဝ်ႈၶႃႈ ၵိူတ်ႇမႃး ႁႃး ၸဝ်ႈၶႃႈ ၵိူတ်ႇမႃးၼႆႉ ပိူၼ်ႈဢွၼ်ၶႃႈဝႃႈ ၶလွင်ႇၼႆ တီႈၶႃႈတႄႉ ၵမ်မႃးၼႆႉၼႃႇ ၸွင်ႇႁူႉၼႆႉ ဢၼ်ပိူၼ်ႈတႅမ်ႈၼႆႉ ၼႆႉ ၸွင်ႇႁၼ် ႁၼ် ဢေႃႈ ႁၼ်ဢေႃႈ ၸွင်ႇႁၼ်ၼႆႉ ႁၼ်ဢေႃႈ ပိူၼ်ႈႁွင်ႉယၢင် ပိူၼ်ႈႁွင်ႉယၢင်ၼႃႇ ၶလွင်ႇ ၵႂၢမ်းတႆးႁွင်ႉယၢင် ၵႂၢမ်းတႆးႁွင်ႉၵမ်ၸိုမ်းမၼ်းၼႃႇ ၸိူင်ႉၼၼ်ၼႃႇ ၵမ်ၸိုမ်းမၼ်းၼႃႇ ၼႃႇ ၵႂၢမ်းႁွင်ႉၵမ်ၸိုမ်း ဢၼ်ၼႆႉ ၵမ်ၸိုမ်း ယႃႇလိုမ်း ၵမ်ႁႅင်း ပေႃးၸိူင်ႉၼႆ ပိူၼ်ႈႁွင်ႉၵမ်ႁႅင်းၼႃႇ ၵမ်ႁႅင်းၼႃႇ ၵမ်ႁႅင်း ၵမ်ႁႅင်း ႁႅင်း မၼ်းၸိုင် မၼ်းႁႅင်း ၵမ်ႁႅင်း ႁူႉၶိုၼ်ႈသဵင်ဢႃႈ ၶႂ်ႈလႃႇ မိူဝ်ႈၼၼ်ႉ မိူဝ်ႈၼႆႉ သင်ၶမ်း မီးသင်ၶမ်း တႃႇႁႂ်ႈလႃႇၼၢႆးလိူၼ်တႅၼ်း မၼ်းၼၼ်ႉဝႃႈ ၵမ်ႁႅင်း ၵမ်ၸိုမ်း ၵမ်ႁႅင်းဝႆႉၼႆ ၵမ်ႁႅင်း ၵမ်ႁႅင်းၼႆ ၼႆႉလႃႇ ၵေႃႈမၼ်းပီႈဢႃႈ ၸဝ်ႈၶူး လိၼ်ႉၼႆႉမၼ်း ၵေႃႈလၢတ်ႈႁႂ်ႈမၼ်းပီႈပီႈလႄႈ ၵေႃႈပီႈလႄႈ လုၵ်ႈဢွၼ်ႇၵေႃႈဢမ်ႇၸႂ်ႈ ပေႃးတေၵိၼ်မႄႈႁိူၼ်းဢႃႈ ၼႃႇ ၵေႃႈတေလူး ယၢင်ႇပၼ်လႆႈမူတ်းၼႂ်းလေႃးၵႃႉၼႆႉ ပေႃးၶႃႈၶႂ်ႈလႆႈလိူၼ်လူး ပေႃးၶႃႈၶႂ်ႈလႆႈၵၢင်ဝၼ်းလူး မီးယူႇလူးလိူၼ် ၵေႃႈမီးယူႇၼၼ်ႉၼၼ်ႉ မီးယူႇၼၼ်ႉၼၼ်ႉ လိူၼ်ၼၼ်ႉၼႃႇ လႆႈၼၼ်ႉၼၼ်ႉ မီးယူႇၼၼ်ႉၼၼ်ႉ ၶႂ်ႈလႆႈၵၢင်ဝၼ်းၵေႃႈ ယၢင်ႇၸၢင်ႈ မိူဝ်ႈၽုၵ်ႈၼႆႉ ၵႂႃႇတၵ်းၼမ်ႉသႂ်ႇဝၢၼ်ႇၼႆႉ ၵႂႃႇတၢၵ်ႇဝႆႉတီႈၼႃႈၸၢၼ်း တီႈပၢင်ႇပၢင်ႇ ၵေႃႈၼၼ်ႉၼႃႇ ဢဝ်ၼႃႇ ႁဝ်းဝႃႈလီတေႃႇ ၶႂ်ႈယဝ်ႉ ၶႂ်ႈလႆႈယဝ်ႉၼၼ်ႉ မီးယၢင်ႇလႃႇ ၶမ်ႈၼႆႉ လႆႈယဝ်ႉ သူၶဝ်မႃးႁိုင်ဢႃႈ။ ယင်း ယင်း ဢၢႆယင်းၼၢင်းလိူၼ် တူၺ်းၼႃႈၶႂ်ႈဢၢႆဢၢႆဝႆႉ။ ၶႃႈ ဢၢႆၸဝ်ႈၶူး တူၺ်းၼႃႈသိၸွႆႈသိၸဵင်ႇဢႃႈ။ တူၺ်းဢွၵ်ႇၼႃႇၼႃႇ ၵူၼ်းဢၢႆၼႆႉ တူၺ်းဢွၵ်ႇၼႃႇ။ တူၺ်းၸဝ်ႈၶူးၼႃႇ ၸဝ်ႈၶူးၼႆႉ ပိူၼ်ႈဢၢႆဢႃႈ။ ဢၢႆႈၵႅင်ႈတူၺ်း ဢမ်ႇၶႂ်ႈတူၺ်းသိုဝ်ႈ ယၵ်ႉ ၵူၼ်းၼွင်ႉယၵ်ႉ ၼႆႉ လၵ်ႉယၵ်ႉတူၺ်းဝႃႈၼႃႇ။ ၵူၼ်းဢၢႆၼႆႉ ပဵၼ်ၼၼ်ၼႃႇ။ ၼၼ်ႉ ပေႃးၵူၼ်းဢၢႆၼႆႉ မိူၼ်ၼၢႆးၵေႃႉၼၼ်ႉၼႃႇ တူၺ်းသိုဝ်ႈသိုဝ်ႈ တႄႉတႄႉ။ ၸဝ်ႈၶူးၼႆႉ ဢၢႆၵႂႃႇလႄႈ။ ၼၢႆးလိူၼ်မၼ်းဢၢႆၶူးဢႃႈ ၼၢႆးၵေႃႈ။ တူၺ်းမိူၼ်ႁဵတ်းၸဝ်ႈၶူးတႃႉ။ မၼ်းလၵ်ႉယၵ်ႉတူၺ်းၶူး မၼ်းႁတ်းတူၺ်းသိုဝ်ႈသိုဝ်ႈ။ ၸႂ်ႈႁိုဝ် ၼၢႆးၵေႃႈ ၸိူင်ႉၼႆၼႆႉ ပွင်ႇဝႃႈဢၢႆၼႆႉ ႁႃႉ ၼွင်ႉၸႂ်ႈ။ ၵေႃႈလၵ်ႉယၵ်ႉတူၺ်း မၼ်းလႆႈဢၢႆဢႃႈ။ ဢိူဝ်ႈ ၼၼ်ႉၼႃႇ ၼၢႆးၵေႃႈ ယိုၼ်းယၼ်ဢဝ်ဝႆႉ။ ၶၢမ်ႇလႆႈ ၶၢမ်ႇၸႂ်လႆႈယၵ်ႉတူၺ်းၵၼ်ၼႆႉၼႃႇ ၶႃႈလၵ်ႉတူၺ်းတႄႉၼႃႇ။ ဢိူဝ်ႈ ၼၼ်ႉၼႃႇ မၼ်းပွၵ်ႇဝႃႈ မၼ်းလႆႈလၵ်ႉ လႆႈယၵ်ႉတူၺ်းဢႃႈ မၼ်းလၵ်ႉတူၺ်းတႄႉဝႃႈ။ ၶႃႈဝႃႈ ၶႃႈတူၺ်းတႄႉဝႃႈ ၶၢမ်ႇလႆႈယၵ်ႉတူၺ်း။ မိူဝ်ႈလဵဝ်လႆႈၸႂ် မိူဝ်ႈၵႆႈ မၼ်းပဵၼ်ၸိူင်ႉၼႆ မိူဝ်ႈလဵဝ် ႁဵတ်းၵႅင်ႈလၵ်ႉယၵ်ႉ။ မႃးလႄႈ ဝႃႈလႄႈ ႁႂ်ႈယဝ်ႉၶိုၼ်းလႄႈၼႃႇ ယႃႇၼွၼ်းၾၼ်ႁၢႆႉၼႃႇ ၵမ်းၼႆႉၼႃႇ။ တိၼ်ၼွၼ်းၾၼ်ႁၢႆႉၶႃႈ။ ၵမ်းၼွၼ်းဢဝ်ၶူဝ်း လိၼ်သေႃးၼႆႉၼႃႇ လိၼ်သေႃးၼႆႉ မၼ်းပွင်ႇဝႃႈ ၵမ်ႁႅင်ႈ တွင်းဝႆႉၼႃႇ ၵမ်ႁႅင်ႈၼႆႉ ၵမ်ႁႅင်ႈ ၵႂၢမ်းတႆးႁွင်ႉၵမ်ႁႅင်ႈၼႆႉ တီႈၼၼ်ႈၼႃႇ ၵႂၢမ်းတႆးႁွင်ႉၵမ်ႁႅင်ႈ တွင်းဝႆႉၼႃႇ။ ပေႃးၼၼ်လႄႈ ၵႂၢမ်းတႆးႁွင်ႉၵမ်ၸိုမ်း မၼ်းၸိုမ်း ၶႅၵ်ႇၵၼ် မၼ်းတေမီးၼမ်ႉမိုၵ်းၸိုမ်းဢွၵ်ႇမႃးၼႃႇ ႁွင်ႉၵမ်ၸိုမ်း။ ဢၼ်ၼၼ်ႉၼႃႇ မၼ်းမီးၼမ်ႉမိုၵ်း မၼ်းႁႅင်ႈႁႅင်ႈလႄႈ ၵမ်ႁႅင်ႈ တွင်းဝႆႉၼႃႇ။ လဵဝ်ၼႆႉၵေႃႈ လၢတ်ႈတႆးၼႃႇ ယူႇလၢတ်ႈၵႂၢမ်းပလွင်ၼႃႇ။ မိူဝ်ႈဝၼ်းၼၼ်ႉ ၶႃႈယၢမ်ႈႁွင်ႉဝႃႈ ၶႃႈလွင်ႇ ၶႅၵ်ႇတၢၼ်ႇ ၼၼ်ႉလႄႈ ယၢမ်ႈ ၼႆႉၶႃႈ ၵူႈယၢမ်ႈလႆႈယိၼ်းၼႃႇ။ ၼၼ်ႉၼႃႇ မၼ်းပဵၼ်ၵႂၢမ်းသင်ၵေႃႈဢမ်ႇႁူႉ။ ၶႅတ်ႉတၢၼ်ႇၼႆႉ ပဵၼ်ၵႂၢမ်းမၢၼ်ႈၼႃႇ။ ၶႃႈလွင်ႇ ၵူႈၼႃႇ ၵႂၢမ်းယၢင်ႇ ၵူႈၵႂၢမ်း ၵူႈၵႂၢမ်းမၢၼ်ႈၵေႃႈ ၵႂၢမ်းၼၼ်ႉ ၵူႈၵႂၢမ်းလၢင်းၼႆႉ မၢင်ၶေႃႈ မၼ်းဢမ်ႇမီးၵႂၢမ်းတႆး မၼ်းဢမ်ႇမီးပွင်ႇ မၼ်းဢမ်ႇႁူႉတီႈပွင်ႇၵေႃႈ ယႃႇပဵၼ်ၵႂၢမ်း ဢၼ်ၼၼ်ႉလႄႈၶႃႈ ႁူႉလႄႈ ပွင်ႇဝႃႈယၢင်ႇ လၢတ်ႈမႃး ၶႃႈယၢမ်ႈလႆႈမူတ်း လၢတ်ႈ။ မိူၼ်ၸိူင်ႉဝႃႈ တေႃးၵုၺ် တေႃးၽႃႉ။ ဢိူဝ်ႈ တေႃးၽႃႉၼၼ်ႉၼႃႇ ထေႃးၽႃႉ တေႃးၽႃႉၼၼ်ႉၼႃႇ။ တူဝ်ၼၼ်ႉ ၶျေႃႉၾႃႉၼေႃႈ။ ဢၼ်ၼႆႉ မၼ်းၸင်ႇဝႃႈ သွၵ်ႈႁႃၽႃႉ။ မၼ်းယၢပ်ႇၵိၼ်ဢၼ်ၼႆႉၵေႃႈ ၼၢႆးလိူၼ်ၼႆႉ မၼ်းတွပ်ႇတႅမ်ႇၵၼ် မၼ်းဢမ်ႇပိူင်ႈၵၼ် သင်ၶမ်းဢၼ်ၼႆႉ ဢဝ်ၶဝ်ႈ ဢဝ်ၶဝ်ႈလႄႈ။ သေႃးၾႃႉၼႆႉၵေႃႈ ႁၼ်ၶႃႈၵေႃႈ ယိၼ်းပိူၼ်ႈဝႃႈ သေႃးႁႃၼၼ်ႉၼႆၼႆၶႃႈလႃႈ ပေႃးၼၼ်။ ၼႆႉ မၼ်းသေႃးႁႃၵေႃႈ သေႃးႁႃ သေႃးႁႃ သေႃးႁႃၼၼ်ႉ မၼ်းပဵၼ် သေႃးသိူဝ် ယဝ်ႉၵေႃႈ ႁေႃႁိပ်ႇ ဢၼ်ၼႆႉပဵၼ် ၾေႃး ဢၼ်ၼႆႉ ၾေႃးၾၼ်းၼၼ်ႉၼႆႉ ၾေႃးၾၼ်းၼႃႇ ၶျေႃႉၾႃႉ ၶျေႃႉၾႃႉၼႆႉ မၼ်းၵေႃႈပွင်ႇၸႂ်ယၢဝ်းၼႃႇ ၶျေႃႉၾႃႉၼႆႉ ၸိုင် ပေႃးပိူၼ်ႈႁဵတ်းဝိႁၢၼ်ၼႃႇ ပိူၼ်ႈႁဵတ်းၵျွင်းဢႃႇ မၼ်းတေမီးယူႇဢၼ်ၼိုင်ႈ လႅမ်လႅမ်ၼႆႉ လႄႈၵေႃႈ ပိူၼ်ႈတေႁဵတ်းမိူၼ် မၢင်ၵျွင်း မၼ်းတေႁဵတ်းမိူၼ် မၢင်ၵေႃႉ မၢင်ၵျွင်း မၼ်းတေႁဵတ်းမိူၼ် ဢိူဝ်ႈ ၼၼ်ႉၼႃႇ ဢိူဝ်ႈ ၸႂ်ႈဝႃႈ ၸိၵ်းၵွင်းမူးၼႃႇ ပိူၼ်ႈၶျေႃႉၾႃႉ ၵေႃႈဢမ်ႇၸႂ်ႈဝႃႈ မၼ်းတေၵႂႃႇတီႈၸိၵ်းၵွင်းမူးမဵဝ်းလူးၼႃႇ တီႈၸိၵ်းၵျွင်းၵေႃႈ မၼ်းသႂ်ႇၼႃႇ ပေႃးပိူၼ်ႈႁဵတ်းၵျွင်းဢႃႇ ႁဵတ်းၵွင်းမူးၼႆႉ ပိူၼ်ႈတေဢၼ်ယူႇၼိူဝ်သုင်သုင် လိူဝ်ပိူၼ်ႈမူတ်းၼႃႇ ပိူၼ်ႈၶျေႃႉၾႃႉၼႃႇ ၼၼ်ႉလႄႈ ဢၼ်ၼၼ်ႉ ႁေႃၽႃႉ ဢၼ်ၼၼ်ႉၵေႃႈ ပွင်ႇၸႂ်ယဝ်ႉ။ ဢၼ်ၼၼ်ႉၵေႃႈ ပွင်ႇဝႃႈ ႁေႃၽႃႉ။ ၼၼ်ႉလႄႈ ၵႂၢမ်းတႆးၵေႃႈ မိူၼ်ၵၼ်ၼႃႇ ၼႃႇ။ ၵႂၢမ်းထႆးၼႆႉ မၢင်ၶေႃႈ မၼ်းမိူၼ်ၵႂၢမ်းတႆးလီလီဢႃႇ။ ႁေႃၽႃႉၵေႃႈ ႁေႃၽႃႉ ဢၼ်ၼႆႉ ၽေႃးတီးၼေႃႈ။ ၽေႃးတီးၵေႃႈ ၵိုင်ႇလီလီဢႃႇ ပေႃးလီလီဢႃႇ ၼႆႉ ယင်းၵေႃႈ ၼၼ်ႉၼႃႇ ဢိူဝ်ႈ ၼၼ်ႉၼႃႇ ၽေႃးတီးၵေႃႈ မၼ်းၵိုင်ႇလီ မၼ်းပေႃးလီၼၼ်ႉၼႃႇ ၼႃႇ မၼ်းၶၢတ်ႇ မၼ်းလိူဝ်ၼၼ်ႉၼႃႇ ၼႃႇ။ ပီမႃးမႄးၼႆႉ ပီယၢင်ႇ ၸဝ်ႈၶူးၵိူတ်ႇပီသင်။ ၶူးၵိူတ်ႇပီမရူင်း မရူင်းၼႆႉ ပဵၼ်လၵႃး။ ၶႃႈၵိူတ်ႇပီသင်ဢႃႈ။ ဢဝ် ၶူးတေႁူႉဢႃႈ သမ်ႉ မၼ်းၸိုဝ်ႈပေႃႈၼၢင်းလိူၼ် မႃးထၢမ်ဢႃႈ ၵူၼ်းၼၼ်ႉၼႃႇ ထၢမ် ဢမ်ႇဝူၼ်ႉဢိတ်းဢႃႈ ၵူၼ်းၼၼ်ႉၼႃႇ။ ၵေႃႈၸဝ်ႈၶူးပဵၼ်ၶူးဢႃႈ ၸဝ်ႈၶူးပဵၼ်ၶူးဢႃႈ ၸဝ်ႈၶူးတေလႆႈႁူႉဢႃႈ။ ဢဝ် ပေႃးဢမ်ႇၸႂ်ႈပေႃႈမႄႈ ဢမ်ႇႁူႉလူး ၽႂ်ၵိူတ်ႇဝၼ်းလႂ် ပေႃးပဵၼ်ပေႃႈမႄႈၵေႃႈ တေႁူႉ ၶူးပဵၼ်ၶူး ၶူးဢမ်ႇၸႂ်ႈပေႃႈမႄႈလူး တေႁူႉ ဢိူဝ်ႈ ၵေႃႈ ပေႃးႁူႉၸိုဝ်ႈလႆႈႁူႉၼႃႇ ပေႃးႁူႉၸိုဝ်ႈလႆႈ တေႁူႉဝႃႈ ၵိူတ်ႇပီလႂ်ႁူႉၼႃႇ။ ၵေႃႈ ၶူးတႄႉ ပဵၼ်ဢၼ်ၼၼ်ႉၼႃႇ မိူၼ်ၼင်ႇ ပိူၼ်ႈႁွင်ႉမေႃတူၼႃႇ ၵူၼ်းတူၺ်းမေႃ ၵေႃႈ ၵူၼ်းၵျွင်းၼႆႉ မၼ်းၵေႃႈ ၶဝ်တူၺ်းၸိုဝ်ႈၼႆႉ ၸိုဝ်ႈဝႃႈ ၼၢႆးလိူၼ်ၼႆႉလႄႈ ၼၢႆးလိူၼ်ၼႆႉ ဢေႃႈ ပဵၼ်ပီ ၵိူတ်ႇပီၼၼ်ႉ ၼၢႆးၵေႃ ဢေႃႈ ၼၢႆးၵေႃၼႆႉ ၵိူတ်ႇပီၼၼ်ႉ ပိူၼ်ႈတေႁူႉၵၼ်ၼႃႇ ၵေႃႈႁူႉထၢင်ႇၼၼ်ႉ ပိူၼ်ႈႁွင်ႉပေႇတႃႇ ၵူၼ်းတူၺ်းပေႇတႃႇ ၵူၼ်းဢမ်ႇၸႂ်ႈၵူၼ်းတူၺ်းပေႇတႃႇ ၶူးၵေႃႈဢမ်ႇႁူႉလူးၼႃႇ ပေႃးၵူၼ်းတူၺ်းပေႇတႃႇ ၶဝ်တေႁူႉ ၶဝ်ႁူႉ ၶဝ်လႆႈယိၼ်းၸိုဝ်ႈ ၶဝ်ႁူႉဝႃႈ ၶဝ်ၵိူတ်ႇပီသင်ၼႃႇ ၵူၼ်းပေႇတႃႇၼႆႉၼႃႇ။ ၼၼ်ႉၼႃႇ။ ၸဝ်ႈၶူးၵိူတ်ႇ ၸဝ်ႈၶူးၵေႃႈ ၵိူတ်ႇပီၵၢႆးဢဝ်ၶႃႈလႃႈ ၸဝ်ႈၶူး။ ၵၢႆးသင်ဢႃႈ ၼၵႃးဝႃႈၼႆ လႃႈလီႈဝႃႈ လူဝ်ႇ ၵဝ် ပိူၼ်ႈၵိူတ်ႇပီယႂ်ႇပီလူင်ပီတႄႉပီဝႃႈၵႃႈ။ ဢဝ်ၸၼ်ၵၼ်လူင်းၵႂႃႇ ပီႈၵႂၢႆး။ လူဝ်ႇၼႆလိူဝ်ၼႆႉ။ ဢေး မၼ်းပဵၼ်ၸဝ်ႈၶူးဝၼ်းၼၼ်ႉ ၼူၵ်ႉၸဝ်ႈၶူးၵိူတ်ႇပီၵႂၢႆး ႁိုဝ်ဝႃႈပီပၢင်တၢႆးၵေႃႈ ၼၵ်ႉၵႃး ၵေႃႈ ၸဝ်ႈၶူး ၼၵ်ႉၵႃးပႃးၼႆ မိူၼ်ဝႃႈၵႂၢႆးၵေႃႈ ၵေႃႈၼႃႇ။ တွင်ႈၵႅၼ်ႇၼႃႇ ၵမ်းၼႆႉ။ သတိၼႃႇ ၵမ်းၼွၼ်းၼႃႇ ၼွၼ်းတူၵ်းၸႂ်တိုၼ်ႇ ၶႂ်ႈၶူဝ် ၶႃႈၶႃႈၶႃႈ ၼၼ်ႉလႄႈ သုၵ်ႉသၵ်ႉၵၼ်။ မလၵေႃးၼႃႇ ၼေႃႈ ၶူးၸဝ်ႈယဝ်ႉ။ မၢၵ်ႇသၢင်းၽေႃး။ ဢိူဝ်ႈ ၼၼ်ႉၼႃႇ မၢၵ်ႇသၢင်းၽေႃးၼႃႇ မလၵေႃးၵေႃႈ မၢၵ်ႇသၢင်းၽေႃးၼၼ်ႉၼႃႇ။ တူၵ်းလူင်းတူၺ်းၼႃႇ လူဝ်ႇသပ်းလႅင်းၼႃႇ ႁူႉၼေႃႈ ၵေႃႉၼၼ်ႉၼႃႇ ဢၢၼ်ႇဝႃႈ ၵေႃႉၼၼ်ႉၼႃႇ။ ပေႃးတေတႅမ်ႈၼႆႉ တႅမ်ႈၸိူင်ႉၼႆၵေႃႈလႆႈၼႃႇ တႅမ်ႈၸိူင်ႉၼႆၵေႃႈလႆႈ တႅမ်ႈၸိူင်ႉၼႆၵေႃႈလႆႈ ၵေႃႈၵၢၼ် ပေႃးမိူၼ်ၼင်ႇတႅမ်ႈ ႁႂ်ႈမၼ်းပဵၼ်တီႈပဵၼ်ဝႃႈ ပေႃးၼေႃႈ ပဵၼ်ထၢင်ႇၵၢၼ်ၼၼ်ႉၼႃႇ တႅမ်ႈ ၶိုဝ်းမၼ်း ၸႂ်ႉလႄႈ ဢၼ်ပိူၼ်ႈၸႂ်ႉၵၼ်ၼႃႇ ပိူၼ်ႈၸႂ်ႉ ပေႃး ၵေႃႈ ပေႃးတႅမ်ႈလိၼ်တႅမ်ႈတေႃႇ တႅမ်ႈမၢၵ်ႇ တႄႉၵေႃႈလႆႈသေ ပေႃးတႅမ်ႈၸိူင်ႉၼႆၵေႃႈလႆႈၼႃႇ ၵေႃႉၵႆႇ သရႃႉ ၵေႃႉၵႆႇ ဢေႃႈဢၢင်ႇ လႄႈၵေႃႈ မဵတ်ႉထူဝ်း ၼႆၵေႃႈလႆႈၼႃႇ။ သူမ်မုတ်ႉဝႃႈ ၸဝ်ႈၶူးတေမွၵ်ႇဝႃႈ သွၼ်ၼႃႇ ၸဝ်ႈၶူးတေမွၵ်ႇဝႃႈ သွၼ် မုတ်ႉ တေဝႃႈ တေမွၵ်ႇဝႃႈ ဢမ်ႇသွၼ်ၼႃႇ ၸဝ်ႈၶူး ၸဝ်ႈလၢတ်ႈဢိတ်းၶႃႈၼႃႇ ၸဝ်ႈၶူးၼႃႇ။ ဢိူဝ်ႈ ပေႃးဢႃႇရူမ်ႇၸဝ်ႈၶူး ဢမ်ႇလီမႃးသွၼ်လိၵ်ႈႁဝ်းၶႃႈလႃႈ ဢႃႇရူမ်ႇၸဝ်ႈၶူးလီၵမ်းလဵဝ်ဝႃႈ။ ၼႆႉၶႅၼ်းလီဝႃႈ။ မႃးႁၼ် မႃးႁၼ်ၼႃႈၼၢႆးလိူဝ်ၼႆႉ ၶႅၼ်းလီဝႃႈ။ ပေႃးမိူၼ်ၸိူင်ႉဝႃႈ ၸဝ်ႈၶူး ၸဝ်ႈၶူးဢႃႇရူမ်ႇလီ ၸဝ်ႈၶူးမႃးလႃႇၸိူင်ႉၼႆ ဢႃႇရူမ်ႇတိတ်းပေႇဢႃႈ ၸဝ်ႈၶူး။ လႆႈဢႃႈ ၶူး ပၼ်လႃႇဝႃႈ။ ဢိူဝ်ႈ တွင်းဝႆႉၼႃႇ ပေႃးလႃႇတႄႉ ယႃႇပေၸႂ်လမ် ပေႃးၸႂ်လမ်တႄႉ ၺႃးၵိၼ်ၼႆႉ။ လမ်ၶႃႈ တႄႉၶႃႈ ၶႃႈ ပေႃးၶႃႈၸႂ်လမ် ၶႃႈတေလႃႇပၼ်ၼွင်ႉၵႂႃႇၵူႈၵေႃႉၶႃႈတႄႉ ထၢမ်တူၺ်းၶႃႈ ၵူႈၵေႃႉလႄႈၶႃႈ ၵူႈၵေႃႉလႄႈ ပဵၼ် တွင်းဝႆႉၼႃႇ ၼၢႆးၵေႃႉ ၼၢႆးၵေႃႉပဵၼ်သၢၵ်ႈသေႇဝႆႉၼႃႇ ပေႃးၼၢႆးလိူၼ်လႃႇ ပေႃးၶူးလႃႇၼၢႆးလိူၼ်ၼႆႉ မၼ်းၸႂ်လမ်လႄႈ ၼၢႆးၵေႃႉပဵၼ်သၢၵ်ႈသေႇဝႆႉၼႃႇ။ ၼႆႉ ပေႃးၸႂ်လမ်ၼႆ တေလႃႇလူင်းၵႂႃႇၼႆ ႁၢႆၵမ်းလဵဝ် ၸဝ်ႈၶူး။ ပေႃးလူမ်းၸဝ်ႈၶူး တေလႆႈမႃးသွၼ်လိၵ်ႈၵမ်းလဵဝ်လႃႈ။ ဢိူဝ်ႈ ဢၼ်လႂ်ၵေႃႈ မိူၼ်ၼၼ်တႄႉ ဢိူဝ်ႈ တေတွင်းဝႆႉ ၶေႃႈၼႆႉ တေမႃးသွၼ်လိၵ်ႈလၢႆ ႁႅင်းႁႅင်း ၼၢႆးလိူၼ်ၼႆႉ ပွင်ႇတၢင်း